မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ လူမ်းလူင် လၢၵ်ႇလၢၵ်ႇလၢႆးလၢႆး ၽတ်ႉၶဝ်ႈတီႈမိူင်းၶႄႇ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၵူၼ်းၵေႃႉတီႈဢၼ်ငဝ်ယူႇႁင်းၵူၺ်းၵေႃႉလဵဝ်ၼၼ်ႉ လီမႆႈၸႂ်လိူဝ်သေ ဢၼ်ဝူၼ်ႉဝႆႉၼႆဢေႃႈ။ ၵမ်းမႃး ႁဝ်းမႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ လူမ်းလူင် လၢၵ်ႇလၢၵ်ႇလၢႆးလၢႆး ၽတ်ႉၶဝ်ႈတီႈမိူင်းၶႄႇ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 5 ပီ 2026 ၶၢဝ်းယၢမ်းၵၢင်ၶမ်ႈ မွၵ်ႈ 5 မူင်းၶိုင်ႈၼၼ်ႉ လႆႈၵိူတ်ႇၶိုၼ်ႈပိူင်ပဵၼ် လူမ်းလႅင်ႉလူင် ၽတ်ႉၶဝ်ႈတီႈဝဵင်းႁႃႇပိၼ်ႇၼႆၶႃႈ။ ဢၼ်ၼႆႉတႄႉၵေႃႈ တေလႆႈဝႃႈပဵၼ် လူမ်းလူင်သၢႆး ႁၢဝ်ႈႁႅင်းတႄႉတႄႉၶႃႈ။ လူမ်းၼႆႉၵေႃႈ မၼ်းႁႅင်းၼႃႇဢႃးလႃး ႁဵတ်းၸိူင်ႉၼႆဢႃႈၼေႃႈ။ ၽတ်ႉၶဝ်ႈတီႈၼႂ်းဝၢၼ်ႈဝဵင်း မိူၼ်ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈဢေႃႈ။ ထိုင်တီႈ သမ်ႉပေႃးသုမ်ႇငမ်း ဝၢၼ်ႈမိူင်းလူင်ၵႂႃႇ ၼင်ႇဝႆးၽႆးၼႆၶႃႈ။ ၼိူဝ်တွင်ႉၾႃႉၼႆႉၵေႃႈ လပ်းသိင်ႇလူင်ဝႆႉ၊ တူၼ်ႈမႆႉၼႆႉၵေႃႈ ႁၵ်းလူမ်ႉ ႁူဝ်ႉလႄႈ ႁိူၼ်းတိုၵ်းလႄႈ ၸိူဝ်းၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ လႆႈလူႉလႆႈၵွႆၵႂႃႇၶႃႈ။ ႁူမ်ႈပႃးထိုင် လူတ်ႉၵႃးပဵၼ်လၢႆလၢႆလမ်းၶႃႈၼေႃႈ ထုၵ်ႇၺႃး ၶူဝ်းၶွင် တၢင်ႇၸိူဝ်ႉတၢင်ႇပိူင်လႄႈ ၸိူဝ်းၼႆႉ ပိဝ်မႃးၸွမ်းလူမ်းႁဵဝ်ႇၵေႃႈ ၽတ်ႉသၢႆႇၸိူင်ႉၼႆၶႃႈဢေႃႈ။ ဢိင်ၼိူဝ်လူမ်းလူင်ႁၢဝ်ႈႁႅင်းၼႃႇဢႃးလႃးလႄႈ ႁဵတ်းႁႂ်ႈဢၼ်ပဵၼ်ပိုၼ်ႉတီႈ လဵၼ်ႈဢဵၼ်ႁႅင်း ၵီႇလႃႇသပွတ်ႉ လႄႈတင်းပၢင်ၵုမ် ႁႃႇပိၼ်ႇ တီႈႁႃႇပိၼ်ႇၼႆႉၶႃႈၼႃႇ လႆႈႁပ်ႉၽွၼ်းတုမ်ႉယွၼ်ႈၶႃႈဢေႃႈ။ လင်ၶႃးတီႈဢၼ်ပိူၼ်ႈဢဝ်ၽႃႈယၢင်လူင်ႁဵတ်းဝႆႉၸိူင်ႉၼႆၶႃႈၼႃႇ မၼ်းသိၵ်ႇမၼ်းၶၢတ်ႇမၼ်းပိဝ်ၶႃႈ။ ဢၼ်ပဵၼ်ၽိူၼ် ဢၼ်ပဵၼ်တီႈၼင်ႈ ၶိူင်ႈၸႂ်ႉၶူဝ်းတိုဝ်းဝႃႈသင်ဝႃႈၸိူင်ႉၼႆၵေႃႈ လူမ်ႉၵွႆၵူၼ်ႇပင်း သမ်ႉပေႃးမၢၵ်ႇမီႈမၢၵ်ႇမိူဝ်လူင်ၵႂႃႇၶႃႈ။ ႁဵတ်းႁႂ်ႈပၢင်မူၼ်ႈသိူဝ်းတီႈဢၼ်မီးလွင်ႈဝၢင်းၽႅၼ်တေၸတ်းႁဵတ်းၼႂ်းၶမ်ႈၶိုၼ်းဝၼ်းလဵဝ်ၵၼ်တီႈၼၼ်ႈၵေႃႈ လႆႈထုၵ်ႇၺႃး သင်ႇယုၵ်ႉလိူၵ်ႈၵိုတ်းလိုတ်ႈၵႂႃႇၸိူင်ႉၼႆၼႆၶႃႈ။ ၼႆႉၵေႃႈတေလႆႈဝႃႈပဵၼ်ၽေးသၽႃႇဝ လူမ်းသၢႆးလူင်ၽတ်ႉၶဝ်ႈႁၢဝ်ႈႁႅင်းၼႆႉ မၼ်းသူႈပဵၼ်ၼၼ်ႉၼႃႇၼေႃႈ တီႈဝဵင်းဢၼ်ၼႆႉ ႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ၵေႃႈလႆႈပဵၼ်ၵႂႃႇႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ World Forum တၢင်ႇဝႆႉဝႃႈႁဵတ်းၸိူင်ႉၼႆၶႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ႁၼ်ၶႅပ်းႁၢင်ႈယဝ်ႉၵေႃႈ ဢူဝ်းႁူဝ်း သမ်ႉပေႃးလီၵူဝ်လီၵၢၵ်ႇ လူင်ဝႆႉႁဵတ်းၸိူင်ႉၼႆၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်းထႅင်ႈတွၼ်ႈၼိုင်ႈ။ ဢၼ်ၼႆႉၼႆႉ ၶၢဝ်ႇငၢဝ်းၵေႃႈဝႃႈ တၢင်းႁူႉတၢင်းႁၼ်ၵေႃႈဝႃႈၼႆဢေႃႈ။ ၵူၼ်းၵေႃႉတီႈဢၼ်ႁိူဝ်ႉယူႇၵေႃႉလဵဝ် တေႃႇသူႈယူႇႁင်းၵူၺ်းၵေႃႉလဵဝ် ဢၼ်ဝႃႈၼႆႉ ပဵၼ်လွင်ႈလီၵူဝ်လီၵၢၵ်ႇလိူဝ်သေ ဢၼ်ႁဝ်းၶႃႈဝူၼ်ႉႁဵတ်းၸိူင်ႉၼႆဢေႃႈ။ ယူႇတီႈမေႃယႃၵေႃႉၼိုင်ႈ တီႈႁူင်းယႃ ၽြႃးသီမႁႃၽူဝ်း ၸႄႈတွၼ်ႈဢူပူၼ်ရႃႇၶျထႃႇၼီႇ လႆႈဢွၵ်ႇမႃးတႅမ်ႈတၢင်ႇ ၵဵဝ်ႇၵပ်းလူၺ်ႈလွင်ႈဝႃႈ လွင်ႈတီႈဢၼ်ၵူၼ်းၵေႃႉၼိုင်ႈ ႁူႉသိုၵ်းဝႃႈ ယူႇႁင်းၵူၺ်းၵေႃႉလဵဝ် လႆႈတေႃႇသူႈယူႇႁင်းၵူၺ်းၵေႃႉလဵဝ် ဢၼ်ဝႃႈၼႆႉ ဝႆႉမဝ်မၢင်ဢမ်ႇလႆႈၼႆဢေႃႈ။ မၢင်ပွၵ်ႈမၢင်လႂ်ၶႃႈ လွင်ႈလီၵူဝ်လီၵၢၵ်ႇ ၶွင်ၽဝၸၢတ်ႈပၢၼ်ႁဝ်းၶႃႈၼၼ်ႉ ဢမ်ႇၸႂ်ႈလႆႈဝႃႈ ႁဝ်းႁူပ်ႉထူပ်းၺႃး လွင်ႈၶွင်ႉၶမ်ယႂ်ႇၵႃႈႁိုဝ်။ ၵူၺ်းၵႃႈဝႃႈ မၼ်းပဵၼ်လွင်ႈတီႈဢၼ်ႁဝ်းႁူႉသိုၵ်းဝႃႈ ဢမ်ႇမီးၽူႈလႂ်ၽႂ် ယူႇႁိမ်းၸမ်ႁဝ်း။ ယွၼ်ႉၵွပ်ႈပိူဝ်ႈဝႃႈ လွင်ႈၵႂၢမ်းႁူႉသိုၵ်း ႁိူဝ်ႉယူႇႁင်းၵူၺ်းၵေႃႉလဵဝ် တေႃႇသူႈယူႇႁင်းၵူၺ်းၵေႃႉလဵဝ် မႅၵ်ႇႁၢမ်ၵူႈလွင်ႈလွင်ႈဝႆႉ ႁင်းၵူၺ်းၵေႃႉလဵဝ် ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈလွင်ႈတုၵ်ႉ လွင်ႈသဝ်ႈဝဝ်းမွင် လွင်ႈၸႂ်ယွမ်းၵၢၼ်ႉၸူဝ်ႈၶၢဝ်းၵူၺ်း။ ၵူၺ်းၵႃႈဝႃႈ မၼ်းပဵၼ်သၢႆငၢႆ ငဝ်းလၢႆး ဢၼ်တီႈတေ ၸၢင်ႈႁဵတ်းႁႂ်ႈပဵၼ်လွင်ႈဝူၼ်ႉၼမ်ၶမ်ၸႂ် ၶၢဝ်းယၢဝ်းသေၵေႃႈ ၸၢင်ႈႁဵတ်းႁႂ်ႈပဵၼ်ယေႃးၵႃႇတၢင်းပဵၼ် ၶီႈငဝ်မွင်ၸႂ်လႆႈ လူးၵွၼ်ႇယဝ်ႉၼႆဢေႃႈ။ တၢင်းၾၢႆႇပၢႆးၸႂ်ၶဝ်လၢတ်ႈဝႃႈ ၵၢၼ်ယူႇၵေႃႉလဵဝ် လႄႈ လွင်ႈႁူႉသိုၵ်းဝႃႈ ၸဝ်ႈၵဝ်ႇမီးႁင်းၵူၺ်းၵေႃႉလဵဝ်ၼႆႉ မၼ်းဢမ်ႇၸႂ်ႈဢၼ်လဵဝ်ၵၼ်ၼႆဢေႃႈ။ မၢင်ၵေႃႉၼႆႉ လႆႈၸႂ်ယူႇႁင်းၵူၺ်းၵေႃႉလဵဝ် ၵူၺ်းၵႃႈဝႃႈ မီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းႁႂ်ႈၼႆၼေႃႈ။ တူဝ်ယၢင်ႇမၼ်း ၵူၼ်းႁဵတ်းၵၢၼ်ၼႂ်းဢွၼ်ႊလၢႆႊၶဝ်သင်ၶဝ်ၼႆႉ ပိူၼ်ႈၵေႃႈတေၼင်ႈႁဵတ်းၵၢၼ်ၵေႃႉလဵဝ်ၼႃႇ ၵူၺ်းၼႃႇ ပိူၼ်ႈၵျေႃႇယူႇၼၼ်ႉၼႃႇ။ ၵူၺ်းၵႃႈဝႃႈ မၢင်ၵေႃႉၼႆႉသမ်ႉၼႆ ယူႇၼႂ်းၵႄႈၵူၼ်းတင်းၼမ် ယူႇၼႂ်းၵႄႈၵူၼ်းၼႂ်းၼႃႈႁေႃတေႃႇႁိူၼ်း ယူႇၼႂ်းၵႄႈၵူၼ်းႁဵတ်းၵၢၼ် ယူႇၼႂ်းၵႄႈဢူၺ်းၵေႃႉဢူၺ်းသေ တင်းၼမ်တင်းလၢႆၶႃႈ။ ၵူၺ်းၵႃႈဝႃႈ ၵႂၢမ်းႁူႉသိုၵ်း လိုၵ်ႉလိုၵ်ႉယဝ်ႉတႄႉၵေႃႈ မိူၼ်ႁၢင်ႈဝႃႈ ၼႂ်းၸၢတ်ႈပၢၼ်ၼႆႉ ဢမ်ႇမီးၽူႈလႂ်ၽႂ် ႁဵတ်းၸိူင်ႉၼႆ သဝ်ႈဝဝ်းမွင် ငဝ်ယူႇႁင်းၵူၺ်း ႁဵတ်းၼႆဢေႃႈ။ တၢင်းၾၢႆႇၽူႈၶူၼ်ႉၶႂႃႉၶဝ် ၶူၼ်ႉၶႂႃႉသေၵေႃႈ ႁူပ်ႉထူပ်းႁၼ်ဝႃႈ လွင်ႈတီႈဢၼ်ႁူႉသိုၵ်းဝႃႈ လႆႈယူႇႁင်းၵူၺ်းၵေႃႉလဵဝ်ၼႆၼၼ်ႉ မၼ်းဢမ်ႇၸႂ်ႈလႆႈဝႃႈ တိုၵ်ႉၶိုၵ်ႉပၢႆးၸႂ်ၵႃႈၼၼ်ႉၵူၺ်းၶႃႈ။ ၵူၺ်းၵႃႈဝႃႈ မၼ်းၸၢင်ႈတိူဝ်ႉၶိုၵ်ႉတေႃႇ ပၢႆးယူႇလီလႄႈ ၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ်ၸိူဝ်းၼႆႉလူးၵွၼ်ႇ။ ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီလုမ်ႈၾႃႉၼႆႉၵေႃႈ လႆႈဢွၵ်ႇမႃးလၢတ်ႈဝႃႈ မွၵ်ႈ ၼိုင်ႈၼႂ်းႁူၵ်း ၶွင်ၵူၼ်းတူဝ်ႈတၢင်းလူၵ်ႈလုမ်ႈၾႃႉၼႆႉၶႃႈၼႃႇ ႁူပ်ႉထူပ်းၺႃး လွင်ႈငဝ် ဢမ်ႇၼၼ်ၵေႃႈ လွင်ႈသဝ်းမွင်ႁင်းၵူၺ်းၵေႃႉလဵဝ် လႄႈ မိူဝ်ႈလွင်ႈတၢင်းငဝ်ၼၼ်ႉ မၼ်းသိုပ်ႇယိုၼ်းယၢဝ်းၼႆၵေႃႈ မၼ်းၵေႃႈယိင်ႈၶႅၼ်း ႁဵတ်းႁႂ်ႈမီးတိုဝ်ႉတၢင်းပဵၼ်မႃး တၢင်းပဵၼ်ၶီငဝ်မွင်ၸႂ် မိူၼ်ၼင်ႇတၢင်းပဵၼ်ဝူၼ်ႉၼမ်ၶမ်ၸႂ် ယူႇတႃႇသေႇ ႁဵဝ်ၵေႃႈ မၢင်ၵေႃႉၼႆႉ ထိုင်ၶၼ်ႈတီႈဝူၼ်ႉၶႂ်ႈႁဵတ်းၶိုၼ်းတီႈတူဝ်ၸဝ်ႈၵဝ်ႇ ႁဵတ်းၸိူင်ႉၼႆၶႃႈဢေႃႈ။ သၢႆငၢႆငဝ်းလၢႆး ဢၼ်တီႈလီမႆႈဢူၵ်းမႆႈၸႂ်ၶႃႈၼေႃႈ။ ၶေႃႈထီႉၼိုင်ႈၶႃႈ ႁိူဝ်ႉငၢႆႈလိူဝ်သေပၵတိၼၼ်ႉၼႃႇၼေႃႈ။ မိူၼ်ၸိူင်ႉၼင်ႇ မၢင်ၵေႃႉၼႆႉ ႁူပ်ႉထူပ်းၺႃးလွင်ႈတၢင်းယၢပ်ႇဢိတ်းၼိုင်ႈ ႁူပ်ႉထူပ်းၺႃးလွင်ႈသုၵ်ႉသၵ်ႉဢိတ်းၼိုင်ႈၵေႃႈ ႁိူဝ်ႉယဝ်ႉ မွႆႈယဝ်ႉ ႁဵတ်းၸိူင်ႉၼႆၼေႃႈ။ ၶေႃႈထီႉသွင်ၼႆႉၵေႃႈ မိူဝ်ႈဢိမ်ႇၸၢၼ်ႈၼေႃႈ မိူဝ်ႈတၢင်းတႄႉၵေႃႈ ယၢမ်ႈၵျေႃႇယၢမ်ႈမူၼ်ႈ ယၢမ်ႈၸိူၵ်ႈ ၸိူင်ႉၼၼ်ၸိူင်ႉၼႆ ၵႂႃႇဢႅဝ်ႇတီႈၼၼ်ႈၵျေႃႇ ၵႂႃႇၵိၼ်ဢၼ်ၼၼ်ႉၵျေႃႇၼႆ ၵျေႃႇႁဵတ်းၼႆ ၵူၺ်းၵႃႈ မိူဝ်ႈလဵဝ်တႄႉၵေႃႈ မိူဝ်ႇပႅတ်ႈယဝ်ႉ ဢိမ်ႇမိူဝ်ႇပႅတ်ႈယဝ်ႉ ႁဵတ်းၼႆၼၼ်ႉၼႃႇ။ ၵမ်းၼႆႉ ၶေႃႈထီႉသၢမ် ဢမ်ႇၶႂ်ႈဢုပ်ႇၸွမ်းၽႂ် မၼ်းၸင်ႇဝႃႈ ဢမ်ႇဝႃႈတေပဵၼ်လၢတ်ႈလွင်ႈဢီႈသင်ၵေႃႈယဝ်ႉဝႃႈ ႁၼ်ၼႃႈၽႂ် ႁၼ်ၽူႈလႂ်ၽႂ်ၵေႃႈ ဢမ်ႇၶႂ်ႈဢုပ်ႇၶႂ်ႈဢူဝ်းၸွမ်း ႁဵတ်းၸိူင်ႉၼႆၼႃႇ။ ၵမ်းၼႆႉမႃးထႅင်ႈ ၶေႃႈထီႉသီႇၶႃႈ ၼွၼ်းၵေႃႈဢမ်ႇလပ်းၶႃႈ ဢမ်ႇၼၼ် မၢင်ၵေႃႉၼႆႉၵေႃႈ ၼွၼ်းၼမ်ႁႅင်းၼႃႇ ဢႃးလႃး ၸိူင်ႉၼႆဢေႃႈ။ ၵမ်းၼႆႉ ၶေႃႈထီႉႁႃႈၶႃႈ ႁွင်ႉႁႆႈငၢႆႈၼႃႇ ပေႃးဝႃႈႁူပ်ႉထူပ်းၺႃးလွင်ႈၶွင်ႉၶမ်သင်သင်ဢိတ်းၵေႃႈ ႁႆႈငၢႆႈ ႁႆႈငၢႆႈ ၸႂ်လဵၵ်ႉငၢႆႈ။ ၶေႃႈထီႉႁူၵ်းၼႆႉၵေႃႈ ၸႂ်ပိတ်းၸႂ်ပွတ်းၼေႃႈ ယၢင်ႇထုၵ်ႇၸႂ်ႁၼ် ယၢင်ႇမႅၼ်ႈၸႂ်ဢိတ်းၵေႃႈ ၸႂ်ပိတ်းၸႂ်ပွတ်းငၢႆႈ ၸိူင်ႉၼႆ။ ၶေႃႈထီႉၸဵတ်းၼႆႉၵေႃႈ ႁူႉသိုၵ်းဝႃႈ ဢမ်ႇမီးၽႂ်လႆႈၶဝ်ႈၸႂ်ၼေႃႈ ဢမ်ႇၼၼ်ၵေႃႈ ဝူၼ်ႉဝႃႈ တႄႇဝူၼ်ႉဝႃႈ ပေႃးႁဝ်းဢမ်ႇမီးယူႇၵေႃႈ ဢမ်ႇပဵၼ်သင်ႁႃႉၼႆႉ မိူၼ်ၸိူင်ႉမၢင်ၵေႃႉဝူၼ်ႉဝႃႈ ၼႂ်းလူၵ်ႈၼႆႉ ဢမ်ႇမီးႁဝ်းၵေႃႈ ဢမ်ႇပဵၼ်သင်ယူႇ တီႈၼႆႈၼႆႉ ဢမ်ႇမီးႁဝ်းၵေႃႈ ဢမ်ႇပဵၼ်သင်ယူႇၼႆ ပဵၼ်ၵူၼ်းတီႈဝူၼ်ႉႁဵတ်းၸိူင်ႉၼႆၶႃႈ။ ၵွပ်ႈၼၼ်လႄႈ သင်ၸိူဝ်ႉၼင်ႇဝႃႈ တူဝ်ၸဝ်ႈၵဝ်ႇၵေႃႈလႄႈသင် ၵူၼ်းတီႈႁဝ်းၶႃႈႁူႉၸၵ်းၵေႃႈလႄႈသင်ၼႆ မီးလွင်ႈၼင်ႇဢၼ်ဝႃႈမႃး တီႈၸဵတ်းၶေႃႈၼႆႉ ပေႃးဝႃႈၼႆၸိုင်ၼႆ ႁႂ်ႈလၢတ်ႈၼႄၵူၼ်းႁိမ်းႁွမ်း ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ ၸူဝ်းၵႂႃႇႁႃမေႃယႃၾၢႆႇပၢႆးၸႂ်လႆႈၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ လွင်ႈတီႈဢၼ်တေၸွႆႈၽဝၸၢတ်ႈပၢၼ်ၵူၼ်းႁဝ်းဝႆႉလႆႈၼႆႉ မၢင်ပွၵ်ႈမၢင်လႂ် မၼ်းၵေႃႈဢမ်ႇၸႂ်ႈလႄႈဝႃႈ ၶေႃႈၼႄႉၼမ်း ၶေႃႈပၼ်ႁႅင်းၸႂ် ဢီႈသင်ၼႆၼေႃႈ။ ၵူၺ်းၵႃႈဝႃႈ ဢၼ်လမ်ႇလွင်ႈလိူဝ်သေပိူၼ်ႈတႄႉၵေႃႈ မီးၽူႈလႂ်ၽႂ်သေၵေႃႉၵေႃႉ ဢၼ်ပၼ်လွင်ႈဢုၼ်ႇၸႂ် ဢၼ်ဝႃႈၼၼ်ႉယဝ်ႉၼႆဢေႃႈ။ မၢင်ပွၵ်ႈမၢင်လႂ်ၼႆႉ ႁဝ်းၶႃႈတေထွမ်ႇတီႈဢၼ်ပိူၼ်ႈလၢတ်ႈပိူၼ်ႈၼႄႉၼမ်းၼႆၵေႃႈ ၸႂ်ႈယူႇၼေႃႈ ၵေႃႈလႆႈႁႅင်းၸႂ်ယူႇ ပေႃးတွၼ်ႈတွၼ်ႈၼိုင်ႈ။ ၵူၺ်းၵႃႈဝႃႈ တႃႇႁႂ်ႈမၼ်းပေႃးလႆႈႁႅင်းၸႂ် တဵမ်တဵမ်ထူၼ်ႈထူၼ်ႈလႄႈ ယူတ်းယႃလႆႈတႄႉၵေႃႈ မၼ်းလူဝ်ႇမီးၽႂ်လႂ်သေၵေႃႉၵေႃႉ ဢၼ်ယူႇႁိမ်းၸမ် ယူႇၸမ်ၸမ်တူဝ်ႁဝ်းၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၸိူင်ႉဝႃႈၵႂႃႇမိူဝ်ႈၵႆႈၶႃႈၼေႃႈ သင်ဝႃႈႁူပ်ႉထူပ်းၺႃး သင်ဝႃႈၸဝ်ႈၵဝ်ႇ ပဵၼ်ၼင်ႇဢၼ်ၸဵတ်းၶေႃႈတီႈဝႃႈမႃးၼႆႉၼႆၵေႃႈ ႁႂ်ႈဢုပ်ႇလၢတ်ႈၼႄလွင်ႈၼႆႉ တီႈၵူၼ်းႁိမ်းႁွမ်း ဢမ်ႇၼၼ်ၵေႃႈ ၵႂႃႇႁႃ မေႃယႃၾၢႆႇပၢႆးၸႂ် ဢမ်ႇၼၼ်ၵေႃႈ ၵပ်းသိုပ်ႇၾၢႆႇပၢႆးၸႂ် မိူဝ်ႈလဵဝ်တၢင်းဢွၼ်ႊလၢႆႊၼႆႉၵေႃႈ မၼ်းၵေႃႈမီးၾၢႆႇၵိူဝ်းၵုမ် ပၢႆးၸႂ်ၼႆၶႃႈၼေႃႈ။ သင်ဝႃႈပီႈၼွင်ႉႁဝ်းၶဝ် ယူႇဝႆႉတီႈၼႂ်းမိူင်းထႆးၼႆၶႃႈၼႃႇ သိုပ်ႇၾူၼ်းၵႂႃႇလႆႈတီႈမၢႆၾူၼ်း 1323 ၼႆၵေႃႈလႆႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ TNN ဢွၵ်ႇဝႆႉၶႃႈဢေႃႈ။ ၼႂ်းၽူႈထွမ်ႇလၢႆးၵၢၼ်ႁဝ်းၶႃႈၼႆႉ ၸွင်ႇမီးၽူႈလႂ်ၽႂ်ပဵၼ်သၢႆငၢႆငဝ်းလၢႆး ၸိူင်ႉၼင်ႇဢၼ်ဝႃႈမႃးၼႆႉၵေႃႈ ဢမ်ႇႁူႉၶႃႈၼေႃႈ။ ပီႈၼွင်ႉၶႃႈ ၸွင်ႇႁၼ်မႅၼ်ႈႁူဝ် မၢင်ၵေႃႉၼႆႉ ဢမ်ႇဝႃႈၶဝ်တေႁၼ်တေႁၢင်ႈၵေႃႈ ၶဝ်ၸႂ်ပိတ်းၸႂ်ပွတ်း ၶဝ်ၸႂ်ၸႃႉၸႂ်လမ် ၵျေႃႇႁဵတ်းၸိူင်ႉၼႆၼေႃႈ။ ၵူၺ်းၼႃႇ ၵူၼ်းမၢင်ၵေႃႉတႄႉ ၵျေႃႇၼႃႇ ဢလူဝ်း လႆႈၵိၼ်ၼမ်ႉၽိတ်ႉၼွၵ်ႈ လႆႈၵိၼ်မၢၵ်ႇၵႅင်းၵပ်းၵိူဝ်ဝႃႈ ၶဝ်ၵေႃႈၵျေႃႇယဝ်ႉႁေ မၢင်ၵေႃႉၼႆႉၵျေႃႇၼႃႇ။ ၵူၺ်းၼႃႇ မၢင်ၵေႃႉၼႆႉ ႁမ်ႉဝူၼ်ႉၼမ်ၶမ်ၸႂ်ၼႆၼေႃႈ။ ၸိူင်ႉဝႃႈၵႂႃႇမိူဝ်ႈၵႆႈၶႃႈၼႃႇ ၵေႃႈယႃႇပေဝႆႉမဝ်ၶႃႈၼေႃႈ လွင်ႈပၢႆးၸႂ်ၼႆၶႃႈ။ ယွၼ်းႁႂ်ႈၵူႈၵေႃႉယူႇလီလႄႈ မီးတၢင်းသိူဝ်းၵၼ်ၶႃႈဢေႃႈ။ မႂ်ႇသုင်ၶႃႈ။